မႃးထူပ်းၵၼ်ထႅင်ႈယဝ်ႉၼႆႉ ၼႂ်းတွၼ်ႈလၢႆးၵၢၼ်ပၢႆးဢၢႆႇထီႇထႅင်ႈယဝ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးတႄႉၵိုတ်းတၢင်းလီသေလႄႈ တေမႃးႁဵတ်းၼႆႉ တေမႃးႁဵတ်း တေမႃးသွၼ်ႁဵတ်းပူၵ်းၼႃႈ ၼႃႈပူၵ်းယူႇထုပ်ႉၼႆႉၶႃႈၼေႃႈ။ ပွၵ်ႈၵမ်းသွင် ပွၵ်ႈၵမ်းၼိုင်ႈၼၼ်ႉၵေႃႈ ႁဵတ်းၵႂႃႇယဝ်ႉၼႆႉ ၵူၺ်းၵႃႈမၼ်းဢမ်ႇၸႂ်ႈလႆႈၼႆႉၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼၼ်ႉၸဝ်ႈ ႁဝ်းတေလူပ်းပႅတ်ႈၵေႃႈ မၼ်းသမ်ႉဢမ်ႇလူပ်းလႆႈၼႆႉ ၵႅၼ်ႇတေႃႇပွႆႇဝၢင်းၶႂၢင်းပၼ်သေၵမ်းၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ မီးတိုဝ်ႉတၢင်းလီလႄႈသေ တေမႃးႁဵတ်းၼႄ ထႅင်ႈဢၼ်မႂ်ႇမႂ်ႇ ၸႂ်ႉလႆႈ 100% ၼႆႉၶႃႈၼေႃႈ။ ၼႂ်းၽိတ်ႉသလႅပ်ႉၼႆႉၵူၺ်းၶႃႈ ႁဵတ်းငၢႆႈငၢႆႈဝႆႉၶႃႈၼႃႈ။ ဢွၼ်တၢင်းသုတ်း ႁဝ်းတေလႆႈ လိူၵ်ႈၶၼၢတ်ႇမၼ်းၶႃႈၼေႃႈ။ ၶၼၢတ်ႇမၼ်းၼႆႉ 2048 1152 ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈလိူၵ်ႈသီၶႃႈၼေႃႈ။ လိူၵ်ႈသီပဵၼ်သီ တေလိူၵ်ႈပဵၼ်သီၼႆႉၶႃႈၼေႃႈ။ ဢၼ်ၸဝ်ႈႁဝ်းႁဵတ်းၸႅၵ်ႇဝႆႉ ၵမ်းဢွၼ်တၢင်းပုၼ်ႉၵေႃႈ မီးယူႇၼႆႉၶႃႈၼႃႈ။ ၼႂ်းၾႅၼ်းၽဵတ်ႉ သၢၼ်းဢၢႆႇထီႇၼႆႉၶႃႈၼေႃႈ။ ၵႂႃႇၶူၼ်ႉၶႂႃႉ ၵႂႃႇၶူၼ်ႉႁႃလႆႈ တၢဝ်းလူတ်ႇဢဝ်လႆႈၶႃႈၼေႃႈ။ ဢဝ်ၵႃႈၼႆႉၼႆႉၶႃႈၼေႃႈ။ ဢဝ်ၵႃႈၼႆႉ ယဝ်ႉၵေႃႈ ႁဝ်းလွၵ်ႉဝႆႉၶႃႈၼေႃႈ။ မႃးတႅမ်ႈၶႃႈ။ တႅမ်ႈဝႃႈလိၵ်ႈထႆးၼႆႉၶႃႈၼေႃႈ။ ပေႃးမေႃလိၵ်ႈထႆးၵေႃႈ တႅမ်ႈဝႃႈလိၵ်ႈထႆးၼႆႉၶႃႈၼေႃႈ။ ၶႂ်ႈပႃးတႅမ်ႈလိၵ်ႈတႆးၵူၺ်းၵေႃႈလႆႈၼႆႉၶႃႈၼေႃႈ။ ဢဝ်ၵၢင်ၸႂ်ဝႃႇသၼႃႇ ႁင်းၽႂ်ႁင်းမၼ်းႁေ ႁဵတ်းၵႂႃႇလႆႈယူႇၼႆႉၶႃႈၼေႃႈ။ ၵဵၵ်ႉၸိူင်ႉႁိုဝ်ၼႆႉၶႃႈၼေႃႈ။ ၵဵၵ်ႉသီၸိူင်ႉႁိုဝ်ၵေႃႈ ႁဵတ်းလႆႈ။ ဢွၼ်တၢင်းသုတ်း ႁဝ်းတေလႆႈမႃး ပဵၼ်ၾွၼ်ႉၵွၼ်ႇၶႃႈၼေႃႈ။ ၾွၼ်ႉလိၵ်ႈတႆးၶႃႈၼေႃႈ။ ၼႆႉၶႃႈၼေႃႈ။ လိၵ်ႈထႆးၼႆႉ ၶႂ်ႈလႆႈပဵၼ်ၼႆႉၶႃႈၼေႃႈ။ ၵႃႈၼႆႉၵူၺ်းၼႆႉၶႃႈၼေႃႈ။ သႂ်ႇသီၶႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းမႃးသႂ်ႇငဝ်းမၼ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ လွၵ်ႉဝႆႉၼႆႉၶႃႈၼေႃႈ။ ၼႂ်းတၢင်းၼႆႉ ႁဝ်းတေသႂ်ႇလူဝ်ႇၵူဝ်ႇၼႆႉၶႃႈၼေႃႈ၊ တေသႂ်ႇလူဝ်ႇၵူဝ်ႇၼႆႉၶႃႈၼေႃႈ။ ၼႆႉၵေႃႈ သႂ်ႇလူဝ်ႇၵူဝ်ႇႁဝ်းႁေၼႆႉၶႃႈၼေႃႈ။ ႁၼ်ၼႃႇ ယဝ်ႉၵေႃႈ ၼႆႉၶႃႈၼေႃႈ။ တၢင်းၼႆႉၼႆႉ ႁဝ်းတေသႂ်ႇ ပေႃးသႂ်ႇလူဝ်ႇၵူဝ်ႇဝႆႉယဝ်ႉၵေႃႈ ပဵၼ်ဢၼ်ၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ ၵေႃႈ ၵဵဝ်ႇၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၸွင်ႈၶႃႈႁဝ်းသေၵမ်းၶႃႈ။ ၼင်ႇႁိုဝ်ပေႃးတေမီးၶလိပ်ႉမႂ်ႇမႂ်ႇ မႃးပၼ်ပီႈၼွင်ႉၶဝ်တူၺ်းၼၼ်ႉၼႆၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈ။ မႂ်ႇသုင်ၶႃႈ။